ၽေႃးထိုင်မႃး ၼႂ်ၸဝ်ႉ ဝၼ်းလိူၼ် 3 ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ဝၼ်းၼႆႉ 2570 ဝႃႇ။ လပ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု။ ဢုတုၶၢဝ်းၽူၼ်ၼႆဝႃႈ လိူၼ် 8 တႆးတုတိယ လွင်ႈမႃးဝႃႈလႆႈယူႇ 5 ၶမ်ႈ၊ လိူၼ် 9 မိူင်း တုတိယ လွင်ႈမႃးဝႃႈလႆႈယူႇ 5 ၶမ်ႈ။ ပီၶရိတ်ႉ ဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 18 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်း 4 မူင်းၼႂ်ၸဝ်ႉ တေႃႇထိုင် 6 မူင်း။ ၼႆႉၵေႃႈ 4 မူင်းပၢႆ 5 မိၼိတ်ႉ တေႃႇထိုင် 6 မူင်း။ ၼႆႉၵေႃႈပဵၼ်ၶၢဝ်းယၢမ်း မီးၵႃႈမီးၶၼ် ၼႂ်းပုၼ်ႈတႃႇႁဝ်းႁႃး တေလႆႈႁဵတ်းပုၼ်ႈသုၼ်ႇတူဝ် ၼႆႉဝႃႈ ႁွင်ႉဝႃႈ ပဵၼ်ဢတ်ႉတႁိတ ႁွင်ႉဝႃႈပုၼ်ႈသုၼ်ႇတူဝ်။ လိူဝ်သေၼၼ်ႉ မၼ်းပဵၼ် ပရႁိတ ဝူၼ်ႉပုၼ်ႈတႃႇပိူၼ်ႈ ဝူၼ်ႉပုၼ်ႈတႃႇၸိူဝ်ႉၶိူဝ်း ဝူၼ်ႉပုၼ်ႈတႃႇပၢႆးမၢၵ်ႈမီးလီပဵၼ် ဝူၼ်ႉတႃႇလုၵ်ႈတႃႇလၢၼ် ဝူၼ်ႉတႃႇဢုတ်ႉၸႃႇၶူဝ်းၶွင်ယႂ်ႇၼႃႇ။ ၸင်ႇဝႃႈႁဝ်း လႆႈမႃးၼင်ႈလပ်းတႃၽႃႇဝၼႃႇ ယၵ်ႉတူၺ်းၶၼ်ႇထႃႇသီႇၵူဝ်ႇတေႃႇပၢႆတိၼ် ၵွပ်ႈပိူဝ်ႈမၼ်းတေႁၼ်ၸႅင်ႈၸႅင်ႈလႅင်းလႅင်း တီႈဢၼ်မၼ်းမီး မၼ်းၽင်တိုၵ်ႉဝႆႉ ၼႂ်းမၢၵ်ႇလမ်းႁူဝ်ၸႂ် ထိုင်ပေႃးတိုၼ်ႇပေႃႇၵိူတ်ႇၶိုၼ်ႈမႃး ထိုင်ပေႃးႁၼ်သၽႃႇဝပိူင်တႄႉ တီႈဢၼ်မၼ်းလပ်း တီႈဢၼ်မၼ်းမိုတ်ႈမၼ်းမွတ်ႇ မိူၼ်ၼင်ႇၵူၼ်းတၢႆ လပ်းမႃးႁိုင် မွတ်ႇမႃးႁိုင် မိုတ်ႈမႃးႁိုင်။ ပေႃးပဵၼ်မဵဝ်းထမ်းၼႆၵေႃႈ မၼ်းလပ်းသိင်ႇ။ ပေႃးပဵၼ်မဵဝ်းၶွင် တီႈဢၼ်ႁဝ်းလႆႈ ငူပ်ႉဝႆႉလႄႈ ၽိုၵ်းႁႂ်ႈမၼ်းငၢႆၶိုၼ်ႈ။ ၵွပ်ႈပိူဝ်ႈၼၼ်ၼႆ ၵၢၼ်တီႈဢၼ်ႁဝ်းလႆႈမႃးသၢင်ႈတိုဝ်းၵမ်တြႃးၼႆႉ ၶိုဝ်းႁဝ်းၵူႈၵေႃႉဝူၼ်ႉ ၼႂ်းၸႂ်ဝႃႈ ဢၼ်ႁဝ်းသၢင်ႈတိုဝ်းၵမ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ပုၼ်ႈတႃႇသုၼ်ႇတူဝ် မိူၼ်ႁဝ်းမႃးၽိုၵ်းထဝ်ႈ ၽိုၵ်းပဵၼ်ၽိုၵ်းတၢႆၼႆႉ ထဝ်ႈၵေႃႈလူဝ်ႇမေႃထဝ်ႈ ပဵၼ်ၵေႃႈလူဝ်ႇမေႃပဵၼ် တၢႆၵေႃႈလူဝ်ႇမေႃတၢႆၼႆႉ ၼႆႉမိူၼ်ႁဝ်းမႃးၽိုၵ်းဝႆႉ။ ၸင်ႇဝႃႈ မၢင်ၽွင်ႈမၢင်ပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ ႁဝ်းဢမ်ႇႁူႉၼႆႉ မိူဝ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇၼႆႉ ႁဝ်းၵေႃႈယုမ်ႇဝႃႈ ၵၢၼ်ၶဝ်ႈဝတ်ႉၶဝ်ႈဝႃး ၵၢၼ်ၵမ်သိၼ်ၵမ်ထမ်း ၵၢၼ်ႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ၵူၼ်းထဝ်ႈ ႁဝ်းၵေႃႈမီးလွင်ႈတၢင်းယုမ်ႇၸိူင်ႉၼၼ်ဝႆႉ။ ပေႃးမႃးဝူၼ်ႉတူၺ်း ၼႂ်းပိုၼ်းၽြႃးပဵၼ်ၸဝ်ႈႁဝ်း ၼႂ်းပိတၵၢတ်ႈသၢမ်ၵွင်ၼႆႉ တေလႆႈဝႃႈ မၼ်းဢမ်ႇၸႂ်ႈပဵၼ်ၵၢၼ်ၵူၼ်းထဝ်ႈၼႆႉ။ ၵူၼ်းဢွၼ်ႇလုၵ်ႈဢွၼ်ႇၼႆႉၵေႃႈ မီးသုၼ်ႇလႆႈသုၼ်ႇပဵၼ်တင်းသဵင်ႈ။ ၵွပ်ႈၼၼ် သတ်ႉတဝႃႇ တီႈဢၼ်ယမ်ႉပႆႇမိူၼ်ၵူၼ်းႁဝ်းၼၼ်ႉ ပေႃးလႆႈထွမ်ႇလႆႈယိၼ်းၶေႃႈထမ်းတြႃး ဢဝ်ၶေႃႈထမ်းတြႃး ၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆလႄႈ ၸႂ်ၵပ်းၸႂ်တိတ်း တြႃးယမ်ႉပႆႇပွင်ႇ။ ဢေႃႈ သဵင်တြႃး သဵင်ဝႆႈၽြႃး သဵင်ႁေႃးတြႃးၼႆႉ ပႄႉလီထွမ်ႇ ၵူၺ်းၵႃႈ ဢမ်ႇပႆႇႁူႉဢထိပ်ႉပႄႇမၼ်းတိူဝ်ႉ။ မိူၼ်ႁဝ်းဢွၼ်ၵၼ်ဝႆႈသႃ ၽြႃး တြႃး သင်ႇၶႃႇ လူႇၶၼ်ႇထႃႇႁႃႈပိူင် တေႃႇၽြႃးပဵၼ်ၸဝ်ႈ လႄႈ ၵၼ်ႇတေႃးဢရိယႃႇၶဝ်ၸဝ်ႈ ၵူႈၸဝ်ႈၸဝ်ႈၼၼ်ႉ တေႃႈၼင်ႇသတ်ႉတဝႃႇ ပိူၼ်ႈလႆႈထွမ်ႇလႆႈယိၼ်းၵႂႃႇၼႆႉ လႆႈၵိုင်ႉၵၢင်ႉတူၵ်းမႃးတၢႆ ယင်းပဵၼ်ၵုသူဝ်ႇၼင်ႇၵဝ်ႇ ႁဝ်းၵေႃႈယၢမ်ႈယိၼ်းယူႇ။ ပိုၼ်းဝိင်ႇၶဝ်မီးယူႇ 500 တူဝ်ၼၼ်ႉ ၶဝ်လႆႈထွမ်ႇယိၼ်းဢၽိထမ်ႇမႃႇ ၵွပ်ႈပိူဝ်ႈ ယူႇၼႂ်းထမ်ႈလႄႈ လႆႈယိၼ်းသဵင်ဢၽိထမ်ႇမႃႇ ယဝ်ႉၵေႃႈ တူၵ်းမႃးတၢႆတင်းသဵင်ႈ။ ပေႃးတၢႆယဝ်ႉၼႆၵေႃႈ ၶိုၼ်ႈၵႂႃႇမိူင်းၽီၵမ်းလဵဝ်။ ဝၢႆးသေၽြႃးပဵၼ်ၸဝ်ႈၵေႃးတမႁဝ်း ပွင်ႉမႃးယဝ်ႉၼႆ ၶဝ်သမ်ႉမႃးၵိူတ်ႇပဵၼ်ၵူၼ်း။ ၵွပ်ႈပိူဝ်ႈဢၵျူဝ်းၽွၼ်းလီ ထမ်းတြႃးၼႆႉ ဢွၼ်ႁႂ်ႈႁွတ်ႈထိုင်မိူင်းၽီၼႆႉ ႁဝ်းဝႃႈ ပေႃးတၢင်းပွတ်းဢွၵ်ႇၶူင်းၼႆႉ လႆႈႁွင်ႉဝႃႈ မိူင်းသဝၼ်ၸၼ်ႉၾႃႉၼႆၼေႃႈ။ ပေႃးၽီၼႆႉ မၼ်းပဵၼ်ၽဵတ်ႇၼႆႉ ၵႂၢမ်းမၼ်းၵေႃႈ ပိူင်ႈဢၼ်ၼႆႉဢိတ်း။ ၵွပ်ႈပိူဝ်ႈၼၼ်ၼႆႉ ဢၼ်လႂ်ၵေႃႈ မၼ်းမီးၵႃႈမီးၶၼ်သဵင်ႈသဵင်ႈ။ ပေႃးႁဝ်းမေႃဢဝ်ၶဝ်ႈဢူၵ်းၶဝ်ႈၸႂ် ပႅတ်ႈလၢႆၼႆႉ။ တေႃႈၼင်ႇသတ်ႉတဝႃႇၼႆႉၼႆႉ ယင်းလႆႈဢၵျူဝ်းၽွၼ်းလီ တႃႇၼမ်ႉထမ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၼႆႉ ဢမ်ႇပႆႇႁူႉတီႈပွင်ႇမၼ်းတိူဝ်ႉ ယင်းပဵၼ်ၵုသူဝ်ႇၼင်ႇၵဝ်ႇၼႆႉ။ ထိုင်တီႈပေႃးလႆႈမႃးထွမ်ႇတြႃးၼႆႉလႄႈ မႃးၵျၢင်ႉတိုဝ်းၵမ်တြႃးၵေႃႈ ပေႃးလႆႈတြႃးၵႂႃႇႁင်းၽႂ်ႁင်းမၼ်း။ ဢၼ်ၼႆႉၵေႃႈ ႁဝ်းလႆႈယိၼ်းမႃးတင်းၼမ်။ မိူၼ်ၼင်ႇၶုၼ် မိူၼ်ၼင်ႇၶဵတ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးလႆႈထွမ်ႇယိၼ်းတြႃးယဝ်ႉၼႆ ၵိုင်ႉၵၢင်ႉ ပိူၼ်ႈဢဝ်ၶွၼ်ႉတဝ်ႉၵႂႃႇပၵ်းသႂ်ႇ ဢဝ်တၢႆပႅတ်ႈၼႆလႄႈ ၵႂႃႇႁွတ်ႈထိုင်မိူင်းၽီ ၵႂႃႇပဵၼ်ၶုၼ်ၶဵတ်ႇ။ ဝၢႆးသေၼၼ်ႉၼႆ မႃးလူင်းမႃးထွမ်ႇတြႃးၽြႃးပဵၼ်ၸဝ်ႈ ႁႂ်ႈတူၵ်းပဵၼ်ဢရိယႃႇၵႂႃႇ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈယိၼ်းမႃး။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ဢၼ်ႁဝ်းပဵၼ်ၵူၼ်းတၢင်းၵေႃႉ ပိူၼ်ႈႁွင်ႉဝႃႈပဵၼ် မၼုသၼႆႉၼႃႇ၊ ၵူၼ်းၼႆႉႁွင်ႉဝႃႈ မၼုသ ၵေႃႉၽူႈၸႂ်လီၼႆႉ။ ၵေႃႉၽူႈၸႂ်လီဢၼ်ဝႃႈၼၼ်ႉ ႁၼ်ဝေႇၼေယသတ်ႉတဝႃႇ တူဝ်မီး တူဝ်သွင်တိၼ် သီႇတိၼ် တူဝ်ဢၼ်မီးလၢႆလၢႆတိၼ် တူဝ်ဢၼ်မီးတိၼ် တူဝ်ယူႇၼႂ်းလိၼ်ၼႂ်းၼမ်ႉ တူဝ်ယူႇၼႂ်းဢႃႇၵၢတ်ႇၵၢင်ႁၢဝ်ၼၼ်ႉ ဢီးလူ မိူၼ်ၼင်ႇဢီးလူလုၵ်ႈႁဝ်း၊ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈ။ ၼႆႉၸင်ႇလႆႈၵိုင်ႇတၢၼ်ႇဝႃႈပဵၼ် မၼုသ ၵေႃႉၽူႈၸႂ်လီၼႆႉ။ ပိူၼ်ႈဝႃႈႁဝ်းပဵၼ်မၼုသၼႆႉ။ ၵူၺ်းၵႃႈ ပေႃးၼႂ်းပႃႇလိႁွင်ႉဝႃႈပဵၼ်မၼုသၼႆႉ ပဵၼ်ၵေႃႉၽူႈၸႂ်လီၼႆႉ။ လႄႈၵေႃႈ ပိူဝ်ႈၼၼ်ၼႆႉ ႁဝ်းလႆႈမႃးႁဵတ်းၵၢၼ်တြႃးၼႆႉၼႆၵေႃႈ ၶိုၼ်ႈၸိုဝ်ႈဝႃႈႁဝ်းပဵၼ်မၼုသယဝ်ႉၼႆႉ ၽိုၵ်းတႃႇတေပဵၼ်မၼုသယဝ်ႉၼႆလႄႈ ႁဝ်းသမ်ႉၽိုၵ်းပဵၼ်ပုရိသ ပဵၼ်ဢႃႇသႃႇၼီႇ ၸၢႆးဢႃႇသႃႇၼီႇ ယိင်းဢႃႇသႃႇၼီႇ။ ဢႃႇသႃႇၼီႇဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ႁတ်းႁၢၼ် ႁတ်းၸုၼ်ႉတူဝ်ၸုၼ်ႉၸႂ် ႁတ်းသိုပ်ႇယၢင်ႈၶၢဝ်းတၢင်းၼိပ်ႉပၢၼ်ႇ ႁတ်းတႃႇတေပိၵ်ႉဢပႄႇသီႇၽုမ်ႇမိ ၼႆႉႁွင်ႉပဵၼ်ဢႃႇသႃႇၼီႇ ပဵၼ်ပုရိသ ပဵၼ်ၵေႃႉႁတ်းႁၢၼ်။ ႁတ်းႁၢၼ်တၢင်ႇၸိူဝ်ႉတၢင်ႇလွင်ႈၼၼ်ႉ မၼ်းမီးၽေးၽႆး။ ႁတ်းႁၢၼ်တႃႇၸိူဝ်ႉတႃႇၶိူဝ်း တႃႇဝၢၼ်ႈတႃႇမိူင်း တႃႇလုၵ်ႈတႃႇလၢၼ် တႃႇပီႈတႃႇၼွင်ႉ တႃႇပၢႆးမၢၵ်ႈမီးလီပဵၼ်ၼၼ်ႉ မၼ်းၸင်ႇမီးၽေးမီးၽႆးၼႆႉ မၼ်းႁဵတ်းႁႂ်ႈၵတ်းယဵၼ်လႆႈ။ ႁတ်းႁၢၼ်မဵဝ်းၼၼ်ႉၼၼ်ႉ ပေႃးဢမ်ႇမီးလေႃးၽၵေႃႈဢမ်ႇလႆႈ၊ ၵေႃႈၵၢၼ်တေလႆႈမီးလေႃးၽ တေလႆႈမီးတေႃးသ တေလႆႈမီးမေႃးႁ မႃႇၼ လႆႈယဝ်ႉလူဝ်ႇလႆႈထႅင်ႈ။ ပေႃးဢမ်ႇလႆႈမိူၼ်ၸႂ်မႃးၼႆ ႁႂ်ႈမၼ်းပဵၼ်တေႃးသ ၸႂ်လမ်ၸႂ်ၵမ်။ မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းယူႇၼၼ်ႉ မၢၼ်ႇႁႃႉ ဢမ်ႇမၢၼ်ႇႁႃႉ ထုၵ်ႇႁႃႉ ဢမ်ႇထုၵ်ႇႁႃႉ ပဵၼ်သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝယူႇႁႃႉၼႆ ဢမ်ႇႁူႉဢႃႉ မၼ်းလူဝ်ႇလႆႈမႃး။ ႁွင်ႉဝႃႈ မေႃးႁ လပ်းသိင်ႇၽိတ်း လူဝ်ႇလႆႈၵႄႈငိုၼ်းၼႆႉ ဢၼ်လႆႈမႃးလူၺ်ႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်လႆႈမႃးလူၺ်ႈသုၸရိတ်ႉ ဢၼ်ဝႃႈၼၼ်ႉ ဢၼ်ၸိုၼ်ႈပွတ်ႇၶၢဝ်သႂ် ဢၼ်ဝႃႈၼၼ်ႉ ဢမ်ႇပေႃးၶုၵ်းၸႂ်လႆႈ။ ၵမ်းၼႆႉ မႃႇၼ တိတ်ႉထိၼႆႉ ပေႃးဝႃႈၵႆႉႁဵတ်းၵႆႉႁႃ ၵႆႉလႆႈမႃးယဝ်ႉၼႆ သမ်ႉမီးမႃႇၼ ၵဝ်မေႃႁဵတ်းမေႃႁႃ ၵဝ်မေႃဢုပ်ႇမေႃလၢတ်ႈ ၸွင်ႇဝႃႈၶတ်းၸႂ်ၼႂ်းလေႃးၵၼႆႉၼႆႉ မၼ်းႁဵတ်းႁႂ်ႈၵိလေႇသႃႇၽႄႈတိုၼ်းၵၼ်ၼင်ႇၵဝ်ႇ။ ၸွင်ႇဝႃႈ ဢၼ်ႁဝ်းလႆႈမႃးၶတ်းၸႂ်ႁဵတ်းၵၢၼ်တြႃးၼႆႉ မၼ်းတေႁဵတ်းႁႂ်ႈၵိလေႇသႃႇၼၼ်ႉဝဝ်ဝၢင်း။ တီႈဢၼ်မၼ်းလပ်းသိင်ႇၼၼ်ႉၼႆႉ မၼ်းတေလႅင်းမႃး၊ တီႈဢၼ်မၼ်းလိုၵ်ႉၼၼ်ႉ မၼ်းတေတိုၼ်ႈမႃး၊ တီႈဢၼ်မၼ်းၼႃၼႆႉၼႆႉ မၼ်းတေဝၢင်းမႃး၊ တီႈဢၼ်မၼ်းသုင်ပူၼ်ႉတီႈပူၼ်ႉလိူၼ်ၼၼ်ႉ မၼ်းတေတႅမ်ႇမႃး။ ႁဝ်းတေလႆႈမႃးဢဝ်ၵိလေႇသႃႇ တီႈဢၼ်ႁဝ်းမီးလွင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼမ်ၼၼ်ႉၼႆႉ တေလႆႈယွမ်းလူင်းလႄႈ ယွမ်းႁပ်ႉသၽႃႇဝပိူင်တႄႉ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ မီးႁူဝ်ၼိုင်ႈႁူဝ်မိူၼ်ၵၼ်၊ မီးမိုဝ်းသွင်ၶွၼ်မိူၼ်ၵၼ်၊ မီးတိၼ်သွင်ၶွၼ်မိူၼ်ၵၼ်၊ မီးတူဝ်ၼိုင်ႈပွတ်းမိူၼ်ၵၼ်။ ၽြႃးပဵၼ်ၸဝ်ႈႁဝ်း ပၸ်ႉၸေႇၵပုတ်ႉထၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ မီးမိူၼ်ႁဝ်းၼင်ႇၵဝ်ႇ၊ ပိူၼ်ႈၵေႃႈပဵၼ်ၵူၼ်းထမ်ႇမတႃႇမိူၼ်ႁဝ်းၼႆႉ။ ၵူၺ်းၵႃႈ တေလႆႈၶတ်းၸႂ်လႄႈ ပဵၼ်ၵေႃႉႁတ်းႁၢၼ်ၼႆလႄႈ ယၢင်ႈတၢင်းၵႂႃႇလႆႈလူမ်လူမ်ငၢႆႈငၢႆႈ၊ ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၶၢဝ်းတၢင်းလႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးၼႆႉၼႆႉ ပီႈဝႆႉဝႃႈ မၼ်းပဵၼ်ၵၢၼ်ၵူၼ်းထဝ်ႈၼႆႉ။ မိူဝ်ႈၵူႈပွၵ်ႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ႁဝ်းဢမ်ႇႁူႉ ႁဝ်းထၢင်ႇဝႃႈ မၼ်းပဵၼ်ၵၢၼ်ၵူၼ်းထဝ်ႈဢႃႈ။ ၵၢၼ်ၼွၼ်းဝတ်ႉၼွၼ်းဝႃးၼႆႉ ပေႃးဢမ်ႇထဝ်ႈၼႆႉ ပိူၼ်ႈဢမ်ႇၼွၼ်းၼႆႉ။ ၵၢၼ်ႁဵတ်းၵၢၼ်တြႃးၼႆႉ ပေႃးဢမ်ႇထဝ်ႈၼႆႉ ပိူၼ်ႈဢမ်ႇႁဵတ်း။ ႁဝ်းမႃးၸဵၼ်းၸႃးတူၺ်းႁဝ်းလူးၼႆႉ ဝူၼ်ႉတူၺ်းလီလီလူး။ ဢသၢၵ်ႈႁဝ်းထဝ်ႈမႃးၼႆႉ မၼ်းမိူၼ်မိူဝ်ႈတိုၵ်ႉၼုမ်ႇ၊ တေႁဵတ်းသင်တႄႉတႄႉၵေႃႈဢမ်ႇလႆႈ။ ၵိၼ်ၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈယၢပ်ႇ ၼွၼ်းၵေႃႈယၢပ်ႇ ၵိၼ်ၵေႃႈၶၢင်း လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မီးႁူၵေႃႈၼူၵ်ႇ။ ပိူၼ်ႈလၢတ်ႈသင်ဝႃႈသင်ၵေႃႈ ႁဝ်းဢမ်ႇလႆႈယိၼ်း ဢမ်ႇႁူႉဢထိပ်ႉပႄႇ။ ၼႆႉပွင်ႇဝႃႈ ႁဝ်းမီး သုၼ်ႇယုပ်ႈယွမ်းပႅတ်ႈယဝ်ႉ။ ပိူၼ်ႈဝႃႈသင်ၵေႃႈ ႁဝ်းဢမ်ႇႁူႉဢဝ်ၼႃႇ။ ပိူၼ်ႈၼင်ႈၵေႃႈ ၼင်ႈၵႂႃႇၸိူင်ႉၼၼ်ၵူၺ်းၼႃႇ။ ဢထိပ်ႉပႄႇမၼ်းပဵၼ်ႁိုဝ်ၵေႃႈ ဢမ်ႇႁူႉဢဝ်လူး။ လႆႈဝႃႈလႆႈၵုသူဝ်ႇဝႃႈ လႆႈယူႇၼင်ႇၵဝ်ႇ၊ ၵူၺ်းၵႃႈ တႃႇတေလႆႈတြႃးၼႆႉ မၼ်းၶႂ်ႈယၢပ်ႇဢိတ်းၼိုင်ႈ၊ ၵွပ်ႈပိူဝ်ႈဢမ်ႇႁူႉတီႈပွင်ႇမၼ်း။ ပိူၼ်ႈၼင်ႈၵေႃႈ ၼင်ႈၵႂႃႇၸိူင်ႉၼၼ်။ သုၼ်ႇယုပ်ႈယွမ်းၼႆႉ မၼ်းပဵၼ်ၸိူင်ႉၼၼ်ပႅတ်ႈ။ ပေႃးဢသၢၵ်ႈႁဝ်းထဝ်ႈၵႄႇမႃးၵေႃႈ ယူႇလႆႈလႄႈ ၵၢၼ်တြႃးဢၼ်ဝႃႈၼၼ်ႉ မၼ်းမီးသုၼ်ႇလႆႈ သုၼ်ႇပဵၼ်ၵူႈၵေႃႉ။ ႁဝ်းဝႃႈ ပေႃးမႃးဝူၼ်ႉတူၺ်း ၼႂ်းပိုၼ်းၽြႃးပဵၼ်ၸဝ်ႈႁဝ်း တီႈလႆႈႁေႃးဝႆႉၼၼ်ႉ ၼႂ်းပိတၵၢတ်ႈသၢမ်ၵွင် မိူၼ်ၼင်ႇ ၼၢင်းဝိသႃႇၶႃႇၶဝ်ၼၼ်ႉ ဢႃႇယုတိုၵ်ႉလႆႈ 7 ၶူပ်ႇၼၼ်ႉၼႃႇ။ ဢၼ်ၸႃႉပဵၼ်ၸုမ်းလုၵ်ႈၼွင်ႉမၼ်း မီးယူႇ 500။ ပေႃးဝႃႈလႆႈမႃးထွမ်ႇငိၼ်းတြႃးၽြႃးပဵၼ်ၸဝ်ႈယဝ်ႉၼႆၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇသဵင်ႈသဵင်ႈၵမ်းလဵဝ်။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ မၼ်းဢမ်ႇၸႂ်ႈဝႃႈ ပေႃးဢမ်ႇၸႂ်ႈထဝ်ႈမႃး ဢမ်ႇပဵၼ်မုၼ်ၸဝ်ႈ ဢမ်ႇပဵၼ်ၵူၼ်းၸၢႆးၼႆႉ ဢမ်ႇလႆႈတြႃးၼႆႉ မၼ်းဢမ်ႇၸႂ်ႈ။ တေႃႈၼင်ႇပိူၼ်ႈပဵၼ်လုၵ်ႈဢွၼ်ႇၼႆႉ ပိူၼ်ႈယင်းလႆႈလူး။ မိူၼ်ၼင်ႇ ၸဝ်ႈတိသသမၼေႇ ပၼ်ႇတိတသမၼေႇၶဝ် ၸဝ်ႈသိမ်ႇပရိၶဝ် ၸိူဝ်းၼႆႉ ပိူၼ်ႈၵေႃႈ ဢသၢၵ်ႈ 7 ၶူပ်ႇ ပေႃးၼၼ် ၵေႃႈလႆႈတြႃးပဵၼ်ၸဝ်ႈရႁၢၼ်းတႃႇၵၼ်။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်ယတၼႃႇ ဢၼ်မျၢတ်ႈ ဢၼ်ၸႅတ်ႈ ဢၼ်ၸၢင်ႇ ဢၼ်ၸိုဝ်ႈဢၼ်ၸႂ်ႈတႄႉတႄႉၼႆႉ ပေႃးႁဝ်းလႆႈမႃးၼႆႉ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ႁႃဢုတ်ႉၸႃႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ယူႇႁေႃယူႇႁိူၼ်းၼႆႉ ႁႃဢုတ်ႉၸႃႇ ဢမ်ႇၸႂ်ႈ။ ဢၼ်ႁဝ်းမႃးၵျၢင်ႉတိုဝ်းၵမ် မူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁႃယတၼႃႇၼင်ႇၵဝ်ႇ။ ယတၼႃႇသင်ၼႆ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ဢၼ်ၼႆႉ ယတၼႃႇမဵဝ်းၼႆႉၼႆႉ ဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ်ဢဝ်၊ ဢမ်ႇမီးၸၢင်ႈၽႂ်မႃးႁိမ်။ မၼ်းယူႇၼႂ်းမၢၵ်ႇလမ်းႁူဝ်ၸႂ် ႁင်းၽႂ်ႁင်းမၼ်းၵူႈၵေႃႉ။ ပေႃးႁဝ်းၶုတ်းၵေႃႈ ႁဝ်းတေၺႃး၊ ပေႃးၺႃးယဝ်ႉၼႆၵေႃႈ ဢမ်ႇႁၢႆလၢႆၵႂႃႇတၢင်းလႂ်ဢႃႈ၊ တိတ်းၸပ်းၵပ်းဝႆႉၼႂ်းတူဝ်ၼႂ်းၸႂ်ႁဝ်းၵူႈၶိင်ႇ။ ဢွၼ်ႁႂ်ႈႁဝ်းပူၼ်ႉလွင်ႈတၢင်းၶီ တၢင်းသိူဝ်းလႆႈ၊ ဢွၼ်ထိုင်ႁွတ်ႈထိုင်မိူင်းၽီ မိူင်းသၢင် တေႃႇထိုင်ၼိပ်ႉပၢၼ်ႇ။ ပေႃးႁဝ်းလႆႈယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးယဝ်ႉၼႆၵေႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈၵူၺ်း ဢမ်ႇပွၵ်ႈၶိုၼ်းတၢင်းလင်။ ပေႃးႁဝ်းမႃးဝူၼ်ႉတူၺ်း ၼႂ်းလေႃးၵလူင်ၼႆႉ ႁႃငိုၼ်းႁႃၶမ်း မီးဝၢၼ်ႈမီးမိူင်းၵႃႈႁိုဝ်ၵေႃႈ တေလႆႈပွႆႇၽႃႈပႅတ်ႈဢႃႈ။ ပေႃးဢၼ်မီးၵေႃႉၵတ်ႉၶႅၼ်ႇၶိုၼ်ႈမႃး မီးဢႃႇၼႃႇဢမ်ႇၼၢတ်ႈၵိူတ်ႇၶိုၼ်ႈမႃးယဝ်ႉၼႆလႄႈ ႁဝ်းၵေႃႈ ၵႃႈၵႃႈတေလႆႈယွမ်းပႅတ်ႈ။ ၸင်ႇဝႃႈ ပေႃးမီးငိုၼ်းမီးၶမ်းၵေႃႈ တေလႆႈမီးဢႃႇၼႃႇ တေလႆႈမီးပၢႆးႁူႉပၢႆးမေႃ တေလႆႈမီးဢၼ်ထိင်းသိမ်းၸွမ်းၼၼ်ႉၼႃႇ။ မီးငိုၼ်းၶမ်းသမ်ႉ မီးဢႃႇၼႃႇၵေႃႈ ဢမ်ႇလႆႈ။ မၼ်းၸၢင်ႈၵႅတ်ႇၶႄ လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်းလႆႈ။ မၼ်းယင်းၸၢင်ႈမီးၽေးမီးၽႆး ဢမ်ႇၸၢင်ႈလပ်းၸၢင်ႈၼွၼ်းယွၼ်ႉမၼ်း။ ၵူၺ်းၵႃႈ ယတၼႃႇ တီႈဢၼ်ၼႂ်းၽြႃးတြႃးသင်ႇၶႃႇ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းလူဝ်ႇၵူဝ်လူဝ်ႇႁႄႉ ၵႂႃႇလႂ်ႁင်းၵူၺ်းၵေႃႈလႆႈ၊ ဢမ်ႇမီးၽူႈလၵ်ႉၽူႈၸူၼ် ဢမ်ႇမီးယၢၼ်ႇသူႇ။ သင်ဝႃႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉ လၢႆးတေႃႇတိုၵ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပေႃးပိူၼ်ႈႁၢႆႉ လူဝ်ႇလီၸွမ်းပိူၼ်ႈတိၵ်းတိၵ်း၊ ပေႃးဝႃႈပိူၼ်ႈငေႃးၼႆ ႁဝ်းလူဝ်ႇသိုဝ်ႈတိၵ်းတိၵ်း။ ၵွပ်ႈပိူဝ်ႈထီႇၼႆႉ ႁဝ်းလူဝ်ႇပၼ်တိၵ်းတိၵ်းဝႃႈ။ ထီႇၵေႃႈ ထီႇ ပေႃးႁဝ်းပၼ်တိၵ်းတိၵ်းၵေႃႈ မၼ်း ထီႇၸိင်ႇမၼ်းၵေႃႈ ၼႆယူႇၼင်ႇၵဝ်ႇဝႃႈ။ ပိူၼ်ႈၶႂ်ႈၵူတ်ႉၵေႃႈၵူတ်ႉ ႁဝ်းလူဝ်ႇသိုဝ်ႈတိၵ်းတိၵ်းဝႃႈ။ ၵမ်းလိုၼ်းသုတ်းမႃးၵေႃႈ ၸၢင်ႈမေႃသိုဝ်ႈမႃးၼင်ႇၵဝ်ႇဝႃႈ ၵူၼ်းၵူတ်ႉၼၼ်ႉၵေႃႈ။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီတိၵ်းတိၵ်းဝႃႈ ႁၢႆႉမၼ်းပႄႉလီၼၼ်ႉ။ ဢၼ်ၼႆႉ လၢႆးတေႃႇတိုၵ်း သႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းပဵၼ်သိုၵ်းငမ်းယဵၼ် မၼ်းပၼ်ၽေးပၼ်ၽႆးတေႃႇၽႂ်ၼႆႉ။ ၼႆႉ ပေႃးႁဝ်းဝႃႈပဵၼ်မဵဝ်းႁႃႇယတၼႃႇၼႆၵေႃႈ ပဵၼ်ယတၼႃႇတီႈဢၼ်ဢမ်ႇမီးဢၼ်တႅၵ်ႈၼိူင်းလႆႈ။ ဢမ်ႇၸႂ်ႈဝႃႈ ၼႂ်းယတၼႃႇ ၼႂ်းမိူင်းတင်းမူတ်းတင်းသဵင်ႈ မိူင်းၼၵႃးလႄႈသင် မိူင်းၵလူၼ်ႇလႄႈသင် မိူင်းၽီမိူင်းသၢင်လႄႈသင် မၼ်းတေႁဵတ်းႁႂ်ႈၵူၼ်းႁဝ်း လီၸူဝ်ႈၵႅပ်ႉၸူဝ်ႈၶၢဝ်း ပိုင်ႈလႆႈၸူဝ်ႈၵႅပ်ႉၸူဝ်ႈၶၢဝ်း ၵူၺ်းၵႃႈ ဢမ်ႇၵတ်းယဵၼ်လႆႈ။ မၼ်းၸၢင်ႈလူႉ ၸၢင်ႈၵွႆ ၸၢင်ႈၵူင်ႇ ၸၢင်ႈပင်း ၸၢင်ႈမေႃမူတ်း မေႃသုတ်း မေႃသဵင်ႈ။ ၵူၺ်းၵႃႈ ယတၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၼ်းမျၢတ်ႈၼႃႇၼႆႉ။ ၽြႃး တြႃး သင်ႇၶႃႇ ယတၼႃႇ ၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ဢမ်ႇမီးၽႂ်မႃးလၵ်ႉမႃးၸူၼ် ဢမ်ႇမီးၽေးမီးၽိုၼ်းမီးၽႆး ႁဵတ်းႁႂ်ႈတူဝ်ႁဝ်းၵတ်းယဵၼ် ႁဵတ်းႁႂ်ႈၵူၼ်းၼႂ်းဝၢၼ်ႈၼႂ်းၶူင်ႇ ႁဵတ်းႁႂ်ႈၵူၼ်းၼႂ်းႁေႃၼႂ်းႁိူၼ်းႁဝ်းၵတ်းယဵၼ်လႆႈ။ ၸင်ႇဝႃႈ ဢမ်ႇမီးဢၼ်တႅၵ်ႈဢေႃႈ ၼႂ်းယတၼႃႇတင်းမူတ်းတင်းသဵင်ႈၼႆႉ။ တႃႇတေမျၢတ်ႈလိူဝ်သေ ၽြႃး တြႃး သင်ႇၶႃႇၼႆႉ ၼႂ်း 31 ၶူင်းၼႆႉ ပေႃးတေပဵၼ်မဵဝ်းယႃႈယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆ။ ယႃႈယႃဢမ်ႇတၢႆၼႆႉ ပဵၼ်ယႃႈယႃၼႂ်းပုတ်ႉထသႃႇသၼႃႇ ႁွင်ႉဝႃႈ ယႃႈယႃဢမတ ပဵၼ်ယႃႈယႃဢၼိၸ်ႉၸ။ ၼိၸ်ႉၸၼႆႉ ပွင်ႇဝႃႈ မၼ်ႈၵိုမ်း။ သၼ်ႇတိသုၶ ပွင်ႇဝႃႈ သုၶ ဢမ်ႇမီးတုၵ်ႉၶ။ သၼ်ႇတိ ဢၼ်ဝႃႈၼႆႉ မၼ်းၵိုတ်းပႅတ်ႈလွင်ႈတၢင်းတုၵ်ႉၶ တင်းမူတ်းတင်းသဵင်ႈ၊ လွင်ႈတၢင်းဢၼ်သုၵ်ႉယုင်ႈတင်းသဵင်ႈ၊ လွင်ႈတၢင်းဢၼ်ဢမ်ႇသိူဝ်းတူဝ်သိူဝ်းၸႂ်၊ လွင်ႈတၢင်းတုၵ်ႉၶတူဝ်တုၵ်ႉၶၸႂ် ဢမ်ႇမီး။ ၼႆႉႁွင်ႉဝႃႈ သၼ်ႇတိၼႆႉ ပွင်ႇဝႃႈ ၵိုတ်းပႅတ်ႈလွင်ႈတၢင်းဢၼ်တုၵ်ႉၶတင်းသဵင်ႈ ဢၼ်ၶီၸႂ်တင်းသဵင်ႈ။ သုၶၼႆႉ ၸင်ႇတေဝႃႈပဵၼ်သုၶတႄႉဝႃႈ။ သုၶၼႂ်းမိူင်းၵူၼ်းလႄႈသင် သုၶၼႂ်းမိူင်းၽီမိူင်းသၢင်ၼႆႉ မၼ်းသုၶၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းသုၶထႃႇဝရ မၼ်ႈၵိုမ်းလႆႈ။ ပဵၼ်ၽီၵေႃႈ သုၶမိူဝ်ႈဢၼ်မၼ်းတိုၵ်ႉ ၵၢမ်ႇမၼ်းတိုၵ်ႉမီးယူႇၵူၺ်း၊ ပေႃးၵၢမ်ႇမၼ်းသုတ်းၵေႃႈ လူင်းၼင်ႇၵဝ်ႇ ပွၵ်ႈၶိုၼ်းတုၵ်ႉၶၼင်ႇၵဝ်ႇ။ ပဵၼ်သၢင်ၵေႃႈ မိူဝ်ႈမၼ်းတိုၵ်ႉမီးဢသၢၵ်ႈသၢင်မၼ်းၵူၺ်းၼင်ႇၵဝ်ႇ၊ ပေႃးဝုၼ်ႇၵုသူဝ်ႇမၼ်းသဵင်ႈၼႆၵေႃႈ တူၵ်းမိူင်းသၢင်ၼင်ႇၵဝ်ႇ။ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်းၼႆႉ ဢမ်ႇငၢႆႈငၢႆႈလူး၊ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ၊ ယႃႇပေဝႃႈပဵၼ်ၵူၼ်းႁဝ်းတိူဝ်ႉၵွၼ်ႇ မၼ်းဢမ်ႇၸႂ်ႈတေလိူၵ်ႈၵိူတ်ႇလႆႈၼႃႇ၊ မၼ်းမႃးၸွမ်းၵၢမ်ႇၽႂ်ၵၢမ်ႇမၼ်း။ ပဵၼ်ၽီလႄႈ ၵေႃႈတေၵႂႃႇၵိူတ်ႇဢူႈၵေႃႉၼႆႉ မႄႈၵေႃႉၼႆႉ ဢမ်ႇပဵၼ်လႆႈလူး။ ဢၼ်မၼ်းပဵၼ်လႆႈၼႆႉ လိူဝ်သေ ၽူႈမီးပႃႇရမီႇ ၼေႃႇလွင်းၸဝ်ႈၶဝ်ၵူၺ်း။ မၢင်မဵဝ်းၵေႃႈလိူၵ်ႈ မၢင်ပွၵ်ႈၵေႃႈလိူၵ်ႈၵိူတ်ႇလႆႈၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢသၢၵ်ႈၶဝ်သဵင်ႈမႃးၼႆၵေႃႈ ၽီၶဝ်ၽိတ်ႈပၢင်းဢဝ် ၶိုၼ်းလႆႈမႃးလူင်းတႄႇပတိသၼ်ႇထိ။ ၵွပ်ႈပိူဝ်ႈဢသၢၵ်ႈဢမ်ႇပႆႇသုတ်းတိူဝ်ႉၼႆလႄႈ မၼ်းလိူၵ်ႈၵိူတ်ႇလႆႈယူႇ။ ၵူၺ်းၵႃႈ ပေႃးဢသၢၵ်ႈသုတ်းယဝ်ႉတႄႉၵေႃႈ ဢမ်ႇလိူၵ်ႈၵိူတ်ႇလႆႈၼင်ႇၵဝ်ႇ။ မိူၼ်ၼေႃႇလွင်းၸဝ်ႈႁဝ်း ယူႇၼႂ်းမိူင်းၽီ တၢႆပဵၼ်ၽီယဝ်ႉ သမ်ႉမႃးပဵၼ်ၼူၵ်ႉယုင်းၶမ်းၼၼ်ႉၼႃႇ။ တီႈတႄႉတႄႉ မၼ်းလူဝ်ႇပဵၼ်ၼေႃႈ၊ သင်ဝႃႈမၼ်းလိူၵ်ႈလႆႈ လူဝ်ႇမႃးပဵၼ်ၵူၼ်းၼၼ်ႉၼႃႇၼေႃႈ။ သမ်ႉမႃးပဵၼ်ၼူၵ်ႉယုင်းၶမ်းဝႃႈ ပဵၼ်ၵတၢႆႇဝႃႈၸိူင်ႉၼႆ၊ ပဵၼ်ၼူၽိူၵ်ႇဝႃႈၸိူင်ႉၼႆ၊ ပဵၼ်မူဝႃႈၸိူင်ႉၼႆ ၵေႃႈယင်းဢမ်ႇလိူၵ်ႈၵိူတ်ႇလႆႈ။ မၼ်းလီၵူဝ်ၼႃႇ ၵၢမ်ႇမၼ်းဝႃႈၼႆ။ ၸွင်ႇဝႃႈမၼ်းပဵၼ်သုၶတႄႉတႄႉၼႆ မၼ်းသုၶၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉၵေႃႈ သမ်ႉတေလႆႈၶၢမ်ႇတုၵ်ႉၶထႅင်ႈ။ ယဝ်ႉၵေႃႈပဵၼ်ဢမတ။ ဢမတၼႆႉ ပွင်ႇဝႃႈ ဢမ်ႇၵိူတ်ႇထဝ်ႈပဵၼ်တၢႆ။ ယႃႈယႃဢၼ်ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ယႃႈယႃမၼ်ႈၵိုမ်း ပဵၼ်ယႃႈယႃသၼ်ႇတိသုၶ ပဵၼ်ယႃဢမတထၢတ်ႈ။ ၼႂ်းလူၵ်ႈလေႃးၵလူင်ၼႆႉ ၽႂ်ၵေႃႈၶႂ်ႈလႆႈဢႃႈ ယႃႈယႃဢမတဢၼ်ဝႃႈၼၼ်ႉ။ ပေႃးၵိၼ်ယဝ်ႉ မေႃထဝ်ႈ မေႃပဵၼ် မေႃတၢႆၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ ၵူၼ်းၵေႃႈၸူၼ်းၵၼ်သွၵ်ႈႁႃယူႇ။ ဢမ်ႇလူဝ်ႇဝႃႈ ၼႂ်းလူၵ်ႈလေႃးၵၵမ်ႇၽႃႇၵူၺ်း ၼႂ်းမိူင်းၽီၵေႃႈႁႃၵၼ်ယူႇ။ ယႃႈယႃဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ မိူင်းသၢင်ၵေႃႈႁႃၵၼ်ယူႇ ၵူၺ်းၵႃႈဢမ်ႇႁႃယႂ်ႇ ဢမ်ႇႁႃယႃႈ။ ပေႃးပုတ်ႉထၸဝ်ႈႁဝ်းဢမ်ႇပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ တႃႇတေမီးမႃး မၼ်းဢမ်ႇမီးၼႆ ၸင်ႇဝႃႈ ပေႃးတေဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇမီးသင် ဢမ်ႇၸႂ်ႈၼင်ႇၵဝ်ႇ။ မၼ်းမီးလွႆၵႅဝ်ႈလွႆသႅင် ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၵေႃႈမီး၊ ယႃႈယႃဢၼ်ဢမ်ႇတၢႆၵေႃႈမီးၼႆ။ ဢၼ်ၼႆႉလႄႈဝႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ မၼ်းမျၢတ်ႈၼႃႇလူး၊ မၼ်းပဵၼ်ယႃလီယႃၶႅမ်ႉၼႃႇ။ ၵူၺ်းၵႃႈ ၵႃႈၸူဝ်ႈတေလႆႈမႃးၼၼ်ႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇယၢပ်ႇဢိတ်းၼိုင်ႈ။ ႁဝ်းႁဵတ်းတၢင်းၵႃႉတၢင်းၶၢႆ ႁဝ်းၵေႃႈယင်းလႆႈယၢပ်ႇလူး၊ ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၵေႃႈ ႁဝ်းၵေႃႈယင်းလႆႈယၢပ်ႇၼႃႇ။ မၼ်းယူႇယူႇ မၼ်းတေၽုတ်းဢွၵ်ႇမႃးႁင်းၵူၺ်းၵေႃႈဢမ်ႇၸႂ်ႈ။ မိူၼ်ႁဝ်းႁဵတ်းၼႃးၼၼ်ႉ ၵႃႈၸူဝ်ႈတေလႆႈၶဝ်ႈမႃးၵေႃႈဢမ်ႇငၢႆႈလူး၊ ၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းၼႃႇ။ ဢၼ်ၼႆႉႁဝ်းမႃးၼင်ႈတြႃး ပေႃးမၼ်းၶႂ်ႈလႆႈၵေႃႈ မၼ်းတေလႆႈယူႇ။ ၶၢဝ်းတၢင်း 11 ဝၼ်းၼႆႉ လႄႈဝႃႈ လၢႆးၸၢင်ႈတိုဝ်းၵမ်မၼ်းၼႆႉ မၼ်းဝႆး ယဝ်ႉၵေႃႈမၼ်းပွတ်း၊ ၵူၺ်းၵႃႈ ၼမ်ႉတွၼ်းၽွၼ်းလီမၼ်းတေၼမ်။ ဢၼ်ႁဝ်းႁဵတ်းပၢႆးမၢၵ်ႈမီးလီပဵၼ်ၼႆႉ ဢၶိင်ႇၶႃႈၶၢဝ်းယၢမ်းၼႆႉ ႁဵတ်းမႃးၼမ်၊ ၵူၺ်းၵႃႈ ၼမ်ႉတွၼ်းၽွၼ်းလီမၼ်းသမ်ႉၵႄႇ။ ႁဵတ်းတႄႉႁဵတ်းၼႃႇ ႁဵတ်းပေႃးထဝ်ႈ ႁဵတ်းပေႃးပဵၼ် ႁဵတ်းပေႃးၸမ်တၢႆဢႃႈ။ ဢၼ်လႆႈမႃးၵေႃႈ လႆႈၵႃႈၼၼ်ႉၵူၺ်းၼင်ႇၵဝ်ႇ။ ၵိၼ်ၶဝ်ႈမိူၼ်ၵၼ် ၵိၼ်ၼမ်ႉမိူၼ်ၵၼ်။ ၵိၼ်ၶဝ်ႈဝၼ်းတႃႇလႂ် 10,000 ၵေႃႈလီ၊ ဝၼ်းတႃႇလႂ် 100 1,000 တႃႇလႂ် 100,000 ၼႆၵေႃႈ မၼ်းၸႂ်ႈတေဢွၵ်ႇမႃးပဵၼ်ငိုၼ်းပဵၼ်ၶမ်းၼင်ႇၵဝ်ႇ၊ မၼ်းၵေႃႈပဵၼ်ၶီႈပဵၼ်ယဵဝ်ႈမၼ်းမူတ်းၵူၺ်းၼင်ႇၵဝ်ႇ။ ပေႃးမႃးဝူၼ်ႉထတ်းသၢင်တူၺ်းၼႂ်းလေႃးၵၼႆႉ ႁဵတ်းတႄႉ ႁဵတ်းတႄႉတႄႉၼၼ်ႉၼႃႇ၊ ႁဵတ်းပေႃးထဝ်ႈ ႁဵတ်းပေႃးပဵၼ် 10 ပီ 20 ပီ 30 တေႃႇထိုင်ပေႃးၸမ်တၢႆဢႃႈ ၵေႃႈယင်းတိုၵ်ႉလူဝ်ႇႁဵတ်းယူႇ။ ဢၵျူဝ်းၽွၼ်းလီမၼ်းသမ်ႉၵႄႇ။ ပေႃးဢမ်ႇႁဵတ်းၵေႃႈဢမ်ႇလႆႈ၊ ၵေႃႈၵႃႈတေလႆႈႁဵတ်းဢႃႈ။ ပေႃးထိုင်ၶိင်ႇလိူၼ်မၼ်းမႃး ပီမၼ်းမႃးၵေႃႈ ပေႃးဢမ်ႇႁဵတ်းၵေႃႈဢိုပ်း။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်ၼႂ်းတြႃးၼႆႉ ပေႃးႁဝ်းႁတ်းႁတ်းႁၢၼ်ႁၢၼ် ၼႂ်းၶၢဝ်းတၢင်းတီႈဢၼ်ႁဝ်းပိုတ်ႇပၢင်တြႃး 11 ဝၼ်းၼႆႉ ၵေႃႈလႆႈႁတ်းၸုၼ်ႉၽႃႈဝၢင်းလႆႈတႄႉတႄႉ။ ပေႃးဝႃႈႁဝ်းႁဵတ်းၵၢၼ်တြႃးယဝ်ႉၼႆႉ ပေႃးၶၢဝ်းတၢင်း 3 ဝၼ်း 4 ဝၼ်း ပေႃးတူဝ်ၼိမ်ၸႂ်ၼိမ်မႃးယဝ်ႉၼႆတႄႉၵေႃႈ ပေႃးႁဝ်းၶႂ်ႈၶတ်းၸႂ်လႄႈ တူဝ်တွၼ်းၶိုၼ်ႈၵႂႃႇၼႆၵေႃႈ ၸၢင်ႈမေႃလႆႈၼင်ႇၵဝ်ႇ။ ပေႃးဝႃႈၼႂ်း 3 ဝၼ်း 4 ဝၼ်းၼႆႉၵေႃႈ ႁဵတ်းမၢၼ်ႇမၢၼ်ႇၵႂႃႇ၊ ပေႃးတူဝ်မၢၼ်ႇၸႂ်မၢၼ်ႇ ၸဵပ်းမၢၼ်ႇယဝ်ႉၼႆလႄႈ ၵမ်းၼႆႉႁဝ်းၵေႃႈၶိုၼ်ႈႁႃဢဝ်လွႆးလွႆး။ ဝၼ်းလႂ် 8 ၸူဝ်ႈမူင်း ပွၵ်ႈလႂ် 2 ၸူဝ်ႈမူင်းၼၼ်ႉ ပေႃးမၼ်းၼိမ်မႃးယဝ်ႉ ပေႃးႁဝ်းၶႂ်ႈၽိုၵ်းၶိုၼ်ႈၵေႃႈၶိုၼ်ႈလႆႈယူႇ။ ၵၢင်ဝၼ်း 3 ၸူဝ်ႈမူင်း ၵၢင်ၶမ်ႈ 3 ၸူဝ်ႈမူင်း ႁဵတ်းၸိူင်ႉၼႆ ၵေႃႈၶိုၼ်ႈႁႃဢဝ်လွႆးလွႆး တႃႇ 3 ဝၼ်း 10 ၸူဝ်ႈမူင်းၼႆႉ။ ၵမ်းၼႆႉ ပေႃးၶႂ်ႈၶိုၼ်ႈထႅင်ႈ 12 ၸူဝ်ႈမူင်း ထႅင်ႈ 3 ဝၼ်းၼႆၵေႃႈလႆႈ၊ ၵွႆးၵွႆးၶိုၼ်ႈႁႃ ၶိုၼ်ႈႁႃဢဝ်ၼၼ်ႉၼႃႇ။ ပေႃးၸိူင်ႉၼၼ် တိုၼ်းတေထူပ်းမၢၼ်ႇမၢၼ်ႇ တိုၼ်းတေႁၼ်မၢၼ်ႇမၢၼ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆႉ ယႃႇပေဝႃႈ မၼ်းတေသုမ်းလွၵ်ႇသုမ်းလၢႆၵႂႃႇၼႆႉ။ ၶၢဝ်းယၢမ်းၼႆႉ ၸင်ႇဝႃႈ မၼ်းမီးၵႃႈမီးၶၼ်ၼႃႇ၊ ႁဝ်းလႆႈဢဝ်တူဝ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃး လႆႈဝႃႈ မၼ်းႁဵတ်းပုၼ်ႈတႃႇသုၼ်ႇတူဝ်။ မၼ်းတေႁႃလွင်ႈတၢင်းတီႈမၼ်းပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်း၊ ႁွင်ႉဝႃႈ ဢၼိၸ်ႉၸ ဢမ်ႇမၼ်ႈၵိုမ်း။ သွၵ်ႈႁႃသင်ၵေႃႈယဝ်ႉ ပဵၼ်သင်မီးသင်ၵေႃႈယဝ်ႉ ၵမ်းလိုၼ်းသုတ်းမႃးၼႆႉၵေႃႈ တေလူႉၵွႆၵႂႃႇၵူၺ်းၼင်ႇၵဝ်ႇ။ တေႃႈၼင်ႇၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းလူဝ်ႇလူႉၵေႃႈ ယင်းတေလူႉၼင်ႇၵဝ်ႇ၊ ယင်းဢမ်ႇမၼ်ႈၵိုမ်းလႆႈ။ ဢၼ်ႁဝ်းယူႇမိူဝ်ႈလဵဝ် ၼႂ်းၽႅၼ်ႇလိၼ်မိူင်းၼႆႉ ဢၼ်ၼႃႈ 200,000 40,000 ယူႇၸၼႃႇၼႆႉ ယင်းတေလူႉတေၵွႆတေပင်းယူႇ၊ ၽႃဝၼ်းယင်းတေလပ်းတေသုတ်းယူႇ။ တေႃႈၼင်ႇတူဝ်ႁဝ်းတႄႉ မၼ်းဢမ်ႇၶလႃႇႁင်ဢႃႈ၊ မၼ်းၵေႃႈတိုၼ်းတေလူႉတေၵွႆတေပင်း ဝၼ်းၼိုင်ႈၸဝ်ႉၸဝ်ႉ။ ၸင်ႇဝႃႈ မၼ်းပဵၼ်ဢၼိၸ်ႉၸသဵင်ႈသဵင်ႈ၊ မၼ်းဢမ်ႇမၼ်ႈဢမ်ႇၵိုမ်းႁဵတ်းဢၼ် ဢမ်ႇထုၵ်ႇတီႈဝႆႉၵႃႈဝႆႉၶၼ်၊ ထုၵ်ႇတီႈဢဝ်ပဵၼ်လွင်ႈယႂ်ႇ။ ၵၢၼ်ၼႂ်းလေႃးၵၼၼ်ႉ ထုၵ်ႇတီႈဢဝ်ၵၢၼ်တူဝ်ၵၢၼ်ၸႂ် ၵၢၼ်တီႈပုတ်ႉထၸဝ်ႈသင်ႇသွၼ်ဝႆႉၼၼ်ႉ ပဵၼ်လွင်ႈယႂ်ႇ။ ၸင်ႇဝႃႈ ၼႂ်းလူၵ်ႈလေႃးၵၼႆႉ မိူင်းၶူင်းၵၢင် မိူင်းၽီ မိူင်းသၢင်ၼၼ်ႉၵေႃႈ မီးတုၵ်ႉၶၵူၺ်း၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ႁဝ်းၵႂႃႇဝူၼ်ႉထတ်းသၢင် ၸႂ်တိတ်းၸပ်းပႅၼ်ႇဢၼ်လႂ် ထၢင်ႇယႂ်ႇဢၼ်လႂ် ထၢင်ႇလဵၵ်ႉဢၼ်လႂ်ၵေႃႈ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ၼႆႉၸင်ႇလႆႈႁွင်ႉဝႃႈ တုၵ်ႉၶ၊ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ ဢမ်ႇမီးဢၼ်လႂ်တီႈမၼ်ႈၵိုမ်းလႆႈၼႆႉ။ မီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈလီၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈႁၢႆႉၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈမီးဢႃႇၼႃႇဢမ်ႇၼၢတ်ႈၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈဢၼ်မီးၸိုဝ်ႈမီးသဵင်လိုဝ်းလင်ၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ လွင်ႈဢၼ်မီးဢႃႇၼႃႇဢမ်ႇၼၢတ်ႈ မီးလုၵ်ႈမီးလၢင်း မီးပိၺ်ႇၺႃႇတၢင်းႁူႉတၢင်းမေႃၼမ် မီးဢုတ်ႉၸႃႇၶူဝ်းၶွင်ရတၼႃႇၼမ်ၵႃႈႁိုဝ်ၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ဢမ်ႇမီးဢၼ်လႂ်ၼႆ တီႈယူႇထႃႇဝရမၼ်ႈၵိုမ်းလႄႈ ယူႇၸွမ်းႁဝ်းၵႂႃႇႁိုင်လႂ် တိုၼ်းဢမ်ႇမီးလႃးလႃး။ မၼ်းပဵၼ်ၸိူင်ႉၼၼ်ပႅတ်ႈ ၼႂ်းလေႃးၵလူင်ၼႆႉ။ ၸွင်ႇဝႃႈ ၸၼ်ႉလေႃးၵုတ်ႉတရႃႇၼႆႉ ႁဝ်းမႃးႁၼ်သၽေႃးပိူင်တႄႉ တီႈဢၼ်မၼ်းပဵၼ်ယူႇ မီးယူႇ ယဝ်ႉၵေႃႈ ႁဝ်းဢမ်ႇတိတ်းၸပ်းၵပ်း လွင်ႈတီႈဢၼ်မၼ်းဢမ်ႇမၼ်ႈၵိုမ်း ဢၼ်မၼ်းဢမ်ႇမီးလွၼ်ႉမီးၵႅၼ်ႇ ႁဝ်းၵေႃႈ ယႃႇပေဢဝ်မႃး ႁႂ်ႈမၼ်းမီးလွၼ်ႉမီးၵႅၼ်ႇ၊ ယႃႇပေၶိုင်ပွင်ၵၢၼ် ၶႂ်ႈႁႂ်ႈမၼ်းမၼ်ႈၵိုမ်း၊ ယႃႇပေၶိုင်ပွင်ၵၢၼ် ၶႂ်ႈႁႂ်ႈမၼ်းပဵၼ်သုၶ၊ ယႃႇပေၶိုင်ပွင်ၵၢၼ် ၶႂ်ႈႁႂ်ႈမၼ်းပဵၼ်ဢတ်ႉတ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ မၼ်းပဵၼ်ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းတိုၼ်းဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်ၼႆႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၵေႃႈၸႂ်ႈ၊ သပ်ႉပေႇ သင်ႇၶႃႇရ ဢၼတ်ႉတႃႇၼႆၵေႃႈၸႂ်ႈ။ သင်ႇၶႃႇရၼႆႉ ပဵၼ်ဢၼတ်ႉတ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇယိုတ်းယပ်းၵပ်းဝႆႉ မဵဝ်းဢၼ်မၼ်းဢမ်ႇမၼ်ႈၵိုမ်း ၵေႃႈပွႆႇႁႂ်ႈမၼ်းဢမ်ႇမၼ်ႈၵိုမ်းၵႂႃႇ။ မဵဝ်းပဵၼ်တုၵ်ႉၶၼႆၵေႃႈ တေလႆႈယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶ။ မဵဝ်းမၼ်းပဵၼ်ဢၼတ်ႉတၼႆၵေႃႈ တေလႆႈယွမ်းႁပ်ႉဝႃႈ မၼ်းပဵၼ်ဢၼတ်ႉတ။ မဵဝ်းဢၼ်ဢမ်ႇမၼ်ႈၵိုမ်း ႁဝ်းသမ်ႉၶႂ်ႈမၼ်ႈၵိုမ်း ၵေႃႈပဵၼ်တုၵ်ႉၶ။ မဵဝ်းဢၼ်ပဵၼ်တုၵ်ႉၶ ႁဝ်းသမ်ႉၶႂ်ႈမၼ်းပဵၼ်သုၶသေႇသေႇ မၼ်းၵေႃႈသမ်ႉပဵၼ်တုၵ်ႉၶ။ မဵဝ်းဢၼ်မၼ်းပဵၼ်ဢၼတ်ႉတၼႆ ႁဝ်းသမ်ႉၶႂ်ႈမၼ်းပဵၼ်ဢတ်ႉတၼႆၵေႃႈ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ဢၼ်ႁဝ်းၶႂ်ႈမၼ်းပဵၼ်လႄႈ မၼ်းဢမ်ႇပဵၼ်ၼႃႇ ပဵၼ်တုၵ်ႉၶၵမ်းလဵဝ်ဢႃႈ။ ဢၼ်ၶႂ်ႈႁႂ်ႈမၼ်းပဵၼ်ၼၼ်ႉၼႃႇ ပဵၼ်ႁဵတ်ႇၶွင်တုၵ်ႉၶ။ ၽႂ်ၶႂ်ႈႁႂ်ႈမၼ်းပဵၼ်ဢႃႈ၊ ၵဝ်ၶႂ်ႈႁႂ်ႈမၼ်းပဵၼ်။ ၵဝ်ၶႂ်ႈပဵၼ်ၼႆ ၵဝ်ၶႂ်ႈပဵၼ်ၼၼ်ႉ၊ ႁဝ်းၶႂ်ႈပဵၼ်ၼၼ်ႉ ႁဝ်းၶႂ်ႈပဵၼ်ၼႆႉ။ ဢၼ်ၵဝ်ၼႆႉၵမ်းလဵဝ်ဢႃႈ ႁဵတ်းႁႂ်ႈမၼ်းပဵၼ်တုၵ်ႉၶ။ ပေႃးႁူႉဝႃႈ လွင်ႈတၢင်းယိုတ်းယပ်းၵပ်းမၼ်ႈဝႆႉၼႆႉ ပဵၼ်ၵဝ်ၼႆၵေႃႈ ႁဝ်းၵေႃႈလူဝ်ႇမႃးၽိုၵ်း တႃႇတေၽႃႈဝၢင်းၵဝ်ၼႆႉပႅတ်ႈ။ ၽိုၵ်းၵႃႈတႃႇတေၽႃႈဝၢင်းၵဝ်ၼၼ်ႉပႅတ်ႈၼႆၵေႃႈ ႁဝ်းၽိုၵ်းယူႇမိူဝ်ႈလဵဝ်ၼႆႉ။ ပေႃးႁဝ်းၼင်ႈၼႆႉ တႃႇတေႁၼ်ၵဝ်ၼၼ်ႉ ၼင်ႈၸိူဝ်းလႄႈတေႁၼ်ၸဵပ်း၊ ၼင်ႈၸိူဝ်းလႄႈတေႁၼ်တုၵ်ႉၶ။ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ တိုၼ်းယုမ်ႇဝႃႈ တိုၼ်းႁၼ်ၵဝ်ၼၼ်ႉၵမ်းလဵဝ်။ ပေႃးဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆ ဢမ်ႇပႆႇႁၼ်ၵဝ်တိူဝ်ႉ၊ တိုၵ်ႉမိုတ်ႈတိုၵ်ႉလပ်းသိင်ႇယူႇ။ ႁဝ်းဝႃႈ ပေႃးမၼ်းၼင်ႈ ပေႃးမၼ်းၸဵပ်းၵေႃႈ ငဝ်လပ်း၊ ၶႂ်ႈလပ်းၶႂ်ႈၼွၼ်း။ ပေႃးဢမ်ႇၶႂ်ႈလပ်းၶႂ်ႈၼွၼ်းၼႆၵေႃႈ ၸႂ်ၵေႃႈပိဝ်ၵႂႃႇ ၵႃႈဝႃႈၵႃႈပဵၼ်၊ တိုၵ်ႉၵႂႃႇႁၼ်ပိူၼ်ႈယူႇ၊ တိုၵ်ႉဝွတ်ႇ တိုၵ်ႉၼူၵ်ႇ တိုၵ်ႉၼႃယူႇ၊ ဢမ်ႇပႆႇႁၼ်ၵဝ်တိူဝ်ႉ။ တွၼ်ႈၼင်ႇၵဝ်ၼႆႉ မၼ်းၼင်ႈယူႇတီႈၼႆႈ ၸမ်ပေႃးတၢၼ်ႇၼႆႉၼႆႉ တိတ်းၸပ်းတပ်းတူဝ်ႁဝ်းပေႃးတၢၼ်ႇၼႆႉ ယင်းဢမ်ႇပႆႇႁၼ်ၼႃႇ။ ပေႃးဢမ်ႇႁူႉလၢႆးမၼ်းၼၼ်ႉ ပေႃးဢမ်ႇႁူႉလၢႆးမၼ်းၼႆ ယၢပ်ႇယူႇၼင်ႇၵဝ်ႇ။ မၢင်ပွၵ်ႈၼႆႉ ႁဝ်းႁဵတ်းၵၢၼ်တြႃးမႃး ၵူႈတီႈၵူႈၽၢႆႇၵူႈပၢႆး ၵဝ်ပဵၼ်ႁိုဝ်ၼႆ ယင်းဢမ်ႇပႆႇပွင်ႇဢႃႈ။ ႁၼ်ယူႇ ႁူႉယူႇ မၢင်ပွၵ်ႈ တိုၵ်ႉပဵၼ်ၵဝ်တိၵ်းတိၵ်း ၵူၺ်းၵႃႈ ပဵၼ်ၵဝ်သမ်ႉဢမ်ႇႁူႉၸၵ်းၵဝ်ဢႃႈ၊ တိုၵ်ႉဝႃႈပဵၼ်ပိူၼ်ႈယူႇတိၵ်းတိၵ်းဢႃႈ။ ယင်းဢမ်ႇပႆႇႁၼ်ၵဝ်။ ဢၼ်ဝႃႈတိုၵ်ႉဝႃႈပဵၼ်ပိူၼ်ႈယူႇၼၼ်ႉ ၵႂႃႇဝူၼ်ႉလွင်ႈပိူၼ်ႈယူႇတိၵ်းတိၵ်းဢႃႈ၊ ဝူၼ်ႉလွင်ႈၶဝ်ယူႇတိၵ်းတိၵ်း၊ ဝူၼ်ႉလွင်ႈပိူၼ်ႈလွင်ႈၶဝ် သမ်ႉၶႂ်ႈႁႂ်ႈမိူၼ်ၸႂ်ၵဝ်ဢႃႈ။ ဢၼ်ၶႂ်ႈႁႂ်ႈမိူၼ်ၸႂ်ၵဝ် သမ်ႉဢမ်ႇပႆႇႁၼ်ၵဝ်ဢႃႈ။ မၼ်းပဵၼ်ၸိူင်ႉၼၼ်ပႅတ်ႈ။ ၵႃႈၸူဝ်ႈတေႁၼ်ၵဝ်ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ၊ ၵႃႈၸူဝ်ႈဝႃႈတေပွင်ႇဝႃႈပဵၼ်ၵဝ်ၼႆႉၵေႃႈ ပဵၼ်ဢၼ်ယၢပ်ႇၼင်ႇၵဝ်ႇ၊ ပေႃးဢမ်ႇႁူႉလၢႆးမၼ်း။ ၵေႃႈၼႆ ပေႃးႁဝ်းမႃးၼင်ႈယဝ်ႉၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼၼ်ႉ ႁၼ်ၵမ်းလဵဝ်ဢႃႈ။ ဢီႈသင်ၸဵပ်း၊ ၶႃၵဝ်ၸဵပ်း ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း တွင်ႉၵဝ်ၸဵပ်း၊ ဢၼ်ၼၼ်ႉၼႃႇ ဢၼ်ႁဝ်းႁႃယူႇၼၼ်ႉ လူဝ်ႇႁၼ်ဢၼ်ၼၼ်ႉၼႃႇ။ ႁူဝ်ၸဵပ်း ႁူဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ၶႃၶိုၼ်ႈ ၶႃၼႆႉပဵၼ်ဢၵျွင်းတုၵ်ႉၶ၊ ၶိုၼ်ႈၼႆႉပဵၼ်ဢၵျူဝ်းတုၵ်ႉၶ။ ႁူဝ်ဝႃႈ ၶႃဝႃႈ မိုဝ်းဝႃႈ တူဝ်ၼႆႉ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇၶွင်တုၵ်ႉၶ။ ၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼႆႉ ပဵၼ်ၽွၼ်းတုၵ်ႉၶ ႁွင်ႉဝႃႈ ဢၵျူဝ်းတုၵ်ႉၶ။ တီႈတႄႉမၼ်းမႃးၸွမ်းၵၼ်ၼႃႇ။ တူဝ်သမုတယသဵတ်ႈၸႃႇၼႆႉ တုၵ်ႉၶသဵတ်ႈၸႃႇၼႆႉ မၼ်းတိတ်းၸပ်းၵပ်းမႃးၸွမ်းၵၼ်။ ၵမ်းၼၼ်ႉၼႆႉ ႁဝ်းဢမ်ႇႁၼ်ဢၵျွင်းဢႃႈ ႁဝ်းႁၼ်ဢၵျူဝ်းၵၼ်ၼႃႇ။ ႁဝ်းႁၼ်တုၵ်ႉၶသုၶၵၼ်ၼႃႇ။ ႁဵတ်ႇႁႂ်ႈမၼ်းပဵၼ်တုၵ်ႉၶသုၶၼႆႉ ႁဝ်းဢမ်ႇႁၼ်။ ၸင်ႇဝႃႈ ပေႃးႁဝ်းဢမ်ႇမႃးၼင်ႈယၵ်ႉတူၺ်းလီလီလႄႈ ဢမ်ႇႁၼ်လႆႈ။ ႁဵတ်းႁင်းၵူၺ်းၵေႃႈယၢပ်ႇ။ ႁဝ်းယူႇႁင်းၵူၺ်း ႁဵတ်းႁင်းၵူၺ်းၼႆႉ မိူၼ်ၼင်ႇၼမ်ႉၵႄးဢႃႈ။ တၸူဝ်ႈတေလႆၶဝ်ႈၸူးၼမ်ႉမႄႈၵေႃႈ ဢမ်ႇငၢႆႈ။ မိူၼ်ႁဝ်းမႃးလူင်းႁိူဝ်းလမ်းလဵဝ်ၵၼ် လႆႈမႃးၼင်ႈၽွမ်ႉၵၼ်ၼႆႉ မိူၼ်ၼင်ႇၼမ်ႉမႄႈလႆၸူးၼမ်ႉပၢင်ႇလၢႆႇ ၼႆႉ မၼ်းၵေႃႈပဵၼ်ႁႅင်းၸႂ် ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈၼၼ်ႉၼႃႇ။ ထိုင်ၶိင်ႇထိုင်ၶၢဝ်းထိုင်ယၢမ်း လူဝ်ႇလုၵ်ႉၵေႃႈလႆႈလုၵ်ႉ၊ ၶၢဝ်းယၢမ်းလူဝ်ႇၵိၼ်ၵေႃႈလူဝ်ႇၵိၼ်၊ ၶၢဝ်းယၢမ်းလူဝ်ႇလိုဝ်ႈၵေႃႈလူဝ်ႇလိုဝ်ႈ၊ ၶၢဝ်းယၢမ်းလူဝ်ႇၼင်ႈၵေႃႈလူဝ်ႇၼင်ႈတႄႉတႄႉၼၼ်ႉၼႃႇ။ လိုဝ်ႈၵေႃႈလိုဝ်ႈပဵင်းၸႂ်၊ ၼင်ႈၵေႃႈၼင်ႈတႄႉတႄႉ။ ထိုင်ၶၢဝ်းယၢမ်းၵိၼ်ၵေႃႈၵိၼ်ႁႂ်ႈမၼ်းဢိမ်ႇ၊ ထိုင်ၶၢဝ်းယၢမ်းၼွၼ်းၵေႃႈလူဝ်ႇၼွၼ်းႁႂ်ႈမၼ်းဢိမ်ႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၸင်ႇတေမီးႁႅင်းတႃႇတေတေႃႇသူႈ။ ပေႃးႁဝ်းဢမ်ႇၼွၼ်းဢိမ်ႇၼႆ ပေႃးႁဝ်းမႃးၼင်ႈတြႃး ၶႂ်ႈၼွၼ်းတိၵ်းတိၵ်း ၶႂ်ႈလပ်းတိၵ်းတိၵ်း ၵွပ်ႈပိူဝ်ႈၵၢင်ၶိုၼ်းၵေႃႈဢမ်ႇၼွၼ်းၼႃႇၼေႃႈ၊ ပေႉဝူၼ်ႉသင်ၵေႃႈဢမ်ႇႁူႉ ပေႉႁဵတ်းသင်ၵေႃႈဢမ်ႇႁူႉၼၼ်ႉၼႃႇ။ ယူႇလႄႈ ပေႃးမႃးထိုင်ၶၢဝ်းယၢမ်းမႃးၼင်ႈတြႃး ဢဝ်လပ်းတိၵ်းတိၵ်း ႁဝ်းဢမ်ႇဝူၼ်ႉပဵၼ်တြႃးၼၼ်ႉၼႃႇ။ ပေႃးၵၢင်မိူဝ်ႈႁဝ်းၼွၼ်းၵေႃႈ ပေႉၵႂႃႇဝူၼ်ႉသင်ၵေႃႈဢမ်ႇႁူႉ ဝူၼ်ႉလွင်ႈယေႃးၵႃႇ ဝူၼ်ႉလွင်ႈယႃ ယႃၵဝ်သဵင်ႈ ယေႃးၵႃႇၵဝ်မီး မႆႈၸႂ်လွင်ႈလုၵ်ႈ မႆႈၸႂ်လွင်ႈလၢၼ် မႆႈၸႂ်လွင်ႈႁိူၼ်းၼၼ်ႉၼႃႇ မႆႈၸႂ်လွင်ႈပိူၼ်ႈပၢႆးၼမ်ဢႃႈ ဢၼ်ၵၢင်ၶိုၼ်းၸၢင်ႈလပ်းၼၼ်ႉ။ ပေႃးဢမ်ႇမႆႈၸႂ်လွင်ႈပိူၼ်ႈ မႆႈၸႂ်ယေႃးၵႃႇၸဝ်ႈၵဝ်ႇဢႃႈ။ မိူဝ်ႈၼႆႉ ပဵၼ်သင်ၵေႃႈဢမ်ႇႁူႉဢေႃႈၼႆ တွင်ႉၸဵပ်းၸဵၼ်ႇၸဵၼ်ႇၼႆ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မိူၺ်ႈမိူၺ်ႈၵႅၼ်ႇၵႅၼ်ႇ ၵိၼ်သင်ၽိတ်းၵေႃႈဢမ်ႇႁူႉ ယႃၼႆႉၵိၼ်ဢမ်ႇမႅၼ်ႈယဝ်ႉ လူဝ်ႇသိုဝ်ႉယႃၼႆႉမႃးတႃးမႃးသႂ်ႇယဝ်ႉ မၼ်းဝူၼ်ႉဢၼ်ၼၼ်ႉၵႅၼ်ႇၼႃႇ။ တီႈတႄႉ ပေႃးၶႂ်ႈၼွၼ်းလပ်းလီ မၼ်းလူဝ်ႇဝူၼ်ႉသင်ဢႃႈ။ ထိုင်ၵၢင်ၶိုၼ်းမႃးၼႆတႄႉၵေႃႈ ႁဝ်းၵေႃႈတူၺ်း ပေႃးမၼ်းၵႂႃႇဝူၼ်ႉ ဢေႃႈ ဢၼတ်ႉတ ဢမ်ႇဝႃႈလႆႈလူး ၶႂ်ႈဝူၼ်ႉၵေႃႈဝူၼ်ႉယူႇ။ ပေႃးမၼ်းဝူၼ်ႉၵႂႃႇတၢင်းၼွၵ်ႈၵေႃႈ မိူၼ်ႁဝ်းႁဵတ်းၵၢၼ်တြႃးၼႆႉၼင်ႇၵဝ်ႇ ႁဝ်းဝူၼ်ႉပဵၼ်ဢၼတ်ႉတၼၼ်ႉ ၼွၼ်းၼင်ႇၵဝ်ႇ ဢၼ်လပ်းၼင်ႇၵဝ်ႇ။ ပေႃးလပ်းၵႂႃႇ ႁဝ်းၵေႃႈယူႇလႆႈလႄႈ မိူဝ်ႈႁဝ်းၼွၼ်းၵေႃႈ လူဝ်ႇၼွၼ်းဢိမ်ႇဢိမ်ႇ၊ မိူဝ်ႈႁဝ်းၵိၼ် ၶၢဝ်းယၢမ်းမိူဝ်ႈၵိၼ်ၵေႃႈ ၵိၼ်ႁႂ်ႈမၼ်းဢိမ်ႇ၊ မိူဝ်ႈၶၢဝ်းယၢမ်းႁဵတ်းၵေႃႈ ႁဝ်းၵေႃႈႁဵတ်းတႄႉတႄႉ။ ပေႃးပဵၼ်ၸိူင်ႉၼၼ်တႄႉ တေႃႇသူႈလႆႈ မိူဝ်ႈၸဝ်ႈႁဵတ်းမႃး မိူဝ်ႈၵူႈပွၵ်ႈၵေႃႈ ႁဵတ်းၸိူင်ႉၼၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇလိုဝ်ႈဢဝ်ၼႆၵေႃႈ လူဝ်ႇလိုဝ်ႈၼၼ်ႉၼႃႇ။ မၢင်ပွၵ်ႈ မိူဝ်ႈၶၢဝ်းယၢမ်းႁဝ်းလိုဝ်ႈ ႁဝ်းသမ်ႉလူဝ်ႇဢုပ်ႇၵၼ်။ တိုၼ်းၶိုၼ်းႁဝ်းဢုပ်ႇၵၼ်ၼႆႉ မၢင်ပွၵ်ႈ 9 မူင်း 10 မူင်း ၵေႃႈယင်းဢမ်ႇပႆႇၼွၼ်းၼေႃႈ။ 11 မူင်း ၸိူင်ႉၼႆၵေႃႈ ပေႃးႁဝ်းမႃးၼင်ႈတြႃးၼႆႉ ငဝ်လပ်းတိၵ်းတိၵ်းၼၼ်ႉၼႃႇ။ မိူဝ်ႈၶိင်ႇၶၢဝ်းယၢမ်းၼွၼ်း ႁဝ်းသမ်ႉဢမ်ႇၼွၼ်း ၵုမ်ႇၵႂႃႇဢုပ်ႇၵၼ်။ မၼ်းဢမ်ႇၸႂ်ႈၶၢဝ်းယၢမ်းႁဝ်းဢုပ်ႇ မၼ်းပဵၼ်ၶၢဝ်းယၢမ်းလူဝ်ႇလိုဝ်ႈ ႁဝ်းလူဝ်ႇလိုဝ်ႈၼၼ်ႉ။ ၵေႃႈပိူင်ၼိုင်ႈ မၢင်ပွၵ်ႈပိူၼ်ႈယင်းတိုၵ်ႉၼွၼ်းယူႇ ႁဝ်းတိုၵ်ႉဢုပ်ႇၵၼ်ယူႇၼႆၵေႃႈ ၵႂႃႇယႃႉပိူၼ်ႈ။ ပေႃးပဵၼ်ၼၼ်ၼႆၼႆႉ မၼ်းသမ်ႉပဵၼ်ဢပျၢတ်ႈၸိူဝ်းၼႆႉ ပေႃးႁဝ်းမႃးၼင်ႈတြႃးၵေႃႈ မၼ်းမီးဢၼ်မႃးယႃႉႁဝ်း တၢမ်သဵင်တႆး သဵင်ၼိူဝ် သဵင်ဢူၼ် သဵင်မေႃး မႃးယႃႉႁဝ်း။ ပေႃးတေၼင်ႈတြႃးလီလီ သမ်ႉၶႂ်ႈလပ်းၶႂ်ႈၼွၼ်း ပေႃးဢမ်ႇၸႂ်ႈၶိင်ႇၸႂ်ႈၶၢဝ်းၸႂ်ႈယၢမ်းမၼ်း ႁဝ်းဢုပ်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းမီးၶၢဝ်းမီးယၢမ်းမၼ်း ႁဝ်းလူဝ်ႇဢုပ်ႇ။ ၸွင်ႇဝႃႈ ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈႁဝ်းၵိၼ်ၵေႃႈလီ မိူဝ်ႈႁဝ်းယူႇၵေႃႈလီ မိူဝ်ႈႁဝ်းၼွၼ်းၵေႃႈလီၼႆၵေႃႈ ႁဝ်းလူဝ်ႇဢဝ်ပဵၼ်တြႃးသဵင်ႈသဵင်ႈ။ မၼ်းၸင်ႇတေပဵၼ်ၼမ်ႉတွၼ်းၽွၼ်းလီ ၶၢဝ်းယၢမ်းတီႈႁဝ်းသေၶိင်ႇသေၶၢဝ်းသေယၢမ်း ပွႆႇၽႃႈလွင်ႈၵႃႉလွင်ႈၶၢႆ ပွႆႇၽႃႈလွင်ႈႁေႃလွင်ႈႁိူၼ်း ပွႆႇၽႃႈလွင်ႈလုၵ်ႈလွင်ႈလၢၼ် လွင်ႈပေႃႈလွင်ႈမႄႈ လွင်ႈပီႈလွင်ႈၼွင်ႉ လွင်ႈၽူဝ်လွင်ႈမေးမႃးလႄႈ ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ၵိၼ်ၵႃႈၶၢဝ်းယၢမ်းၼႆႉ မၼ်းမီးၵႃႈၶၼ်ၼႆလႄႈ ယႃႇပေႁႂ်ႈၶၢဝ်းယၢမ်းၵႃႈၶၼ်ၼႆႉ ႁႂ်ႈပူၼ်ႉၵႂႃႇလွၵ်းလွၵ်းလၢႆလၢႆ။ ဢၼ်လႂ်တီႈမၼ်းပဵၼ်ဢၵျူဝ်း ဢၼ်လႂ်တီႈမၼ်းပဵၼ်ၼမ်ႉတွၼ်းၽွၼ်းလီ တႃႇတူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃလုမ်းလႃးမၼ်းၼင်ႇၵဝ်ႇ။ မိူဝ်ႈႁဵတ်းၵေႃႈ မိူဝ်ႈၸႂ်ႉၵေႃႈ ၸႂ်ႉမၼ်းတႄႉတႄႉလူး။ ႁဝ်းၼင်ႈတြႃးၼႆႉ ဢမ်ႇၸႂ်ႈၶွင်လဵၼ်ႈလဵၼ်ႈၼႃႇၼေႃႈ။ မိူဝ်ႈႁဵတ်းၵေႃႈ ႁဵတ်းတႄႉတႄႉလူး။ မဵဝ်းဝူဝ်းမဵဝ်းၵႂၢႆးၼႆႉ ၸႂ်ႉမၼ်းတင်းဝၼ်းတင်းၶိုၼ်းၵေႃႈ တၢႆၼင်ႇၵဝ်ႇ။ ဢမ်ႇလႆႈၼႃႇ။ မိူဝ်ႈႁႂ်ႈမၼ်းၵိုတ်းၵေႃႈ လူဝ်ႇၵိုတ်းၼၼ်ႉၼႃႇၼေႃႈ။ မိူဝ်ႈမၼ်းမီးဝႃႇမီးႁႅင်း ႁႅင်းမၼ်းၵမ်လင်းယႂ်ႇၼႆၵေႃႈ လူဝ်ႇထႆတီႈၼၼ်ႈၼႃႇ။ မိူဝ်ႈၶၢဝ်းယၢမ်း မိူဝ်ႈပိူၼ်ႈၵိၼ် မၼ်းသမ်ႉဢမ်ႇပၼ်ၵိၼ်ၵေႃႈ မၼ်းတေမီးႁႅင်းထႆၼႃးယဝ်ႉလႃႈ။ မိူဝ်ႈထႆၵေႃႈ လူဝ်ႇထႆ၊ မိူဝ်ႈလိုဝ်ႈၵေႃႈ လူဝ်ႇလိုဝ်ႈၼၼ်ႉၼႃႇ။ မိူဝ်ႈၶၢဝ်းယၢမ်းလိုဝ်ႈၵေႃႈ လူဝ်ႇပၼ်မၼ်းလိုဝ်ႈၼၼ်ႉၼႃႇ။ မိူဝ်ႈၶၢဝ်းယၢမ်းႁဵတ်းၵၢၼ်ၵေႃႈ လူဝ်ႇပၼ်မၼ်းႁဵတ်းၼၼ်ႉၼႃႇ။ မၼ်းၸင်ႇတေပေႉလႆႈ။ ၼႃးလွၵ်းၼႆႉၼႆႉ ၸင်ႇတေထႆႁႂ်ႈမၼ်းယဝ်ႉလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် တႃႇတေႁၼ်ၵဝ် ဢၼ်ဝႃႈၼႆႉၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ။ မၼ်းယူႇၸမ်ၸမ်ႁဝ်းၼႆႉၵူၺ်းၼင်ႇၵဝ်ႇ၊ တိတ်းၸပ်းၵပ်းႁဝ်းယူႇသေႇသေႇၼႆႉၵူၺ်းၼင်ႇၵဝ်ႇ။ ပေႃးႁၼ်ၸဵပ်းၵေႃႈႁၼ်ၵဝ်ဢႃႈ၊ ပေႃးႁၼ်ၵဝ်ၵေႃႈႁၼ်ၸဵပ်းဢႃႈ၊ ပေႃးႁၼ်ၵဝ်လႄႈၸဵပ်းယဝ်ႉၼႆၵေႃႈ ၽိုၵ်းတႃႇတေဢဝ်ၵဝ်ဢွၵ်ႇ။ ပေႃးမီးၵဝ်ၼႆ ဢမ်ႇလူဝ်ႇမီးၸဵပ်း၊ ပေႃးပဵၼ်ၶွင်ၵဝ်ၼႆ ဢမ်ႇလူဝ်ႇမီးၸဵပ်း။ ၵဝ်ၸဵပ်း ၵဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ဢမ်ႇမီးၵဝ် ၸဵပ်းၵေႃႈဢမ်ႇမီး ၵဝ်ၵေႃႈဢမ်ႇမီး ပဵၼ်ဢၵျွင်းၶွင်သုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ။ ႁူဝ်ၸဵပ်းႁူဝ်ဢမ်ႇမီး၊ ၶႃၸဵပ်းၶႃဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ ၵူၼ်ႈၸဵပ်းၵူၼ်ႈဢမ်ႇမီး၊ တူဝ်ၸဵပ်းတူဝ်ဢမ်ႇမီး၊ ၸႂ်ၸဵပ်းၸႂ်ဢမ်ႇမီး၊ ၵဝ်ၸဵပ်းၵဝ်ၵေႃႈဢမ်ႇမီး၊ ၸဵပ်းၼႆႉၵေႃႈဢမ်ႇမီး၊ ပဵၼ်ဢၼတ်ႉတ။ ဢၼ်ၼႆႉ ငၢႆႈတီႈသုတ်းဢႃႈ ၵၢၼ်ႁဵတ်းၵၢၼ်တြႃးဝိပသ်သၼႃႇၼႆႉ။ ပေႃးၼင်ႈၵႂႃႇ မၼ်းမႃးတီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ဝူၼ်ႉလွင်ႈၸုမ်းႁဝ်းၵေႃႈ ဢမ်ႇမီးၸုမ်းႁဝ်း၊ ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။